ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ၊ သွၼ်ပၼ်ဝၼ်းၼိတ်ႉမၼ်းဢွၼ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၶေႃႈၼိုင်ႈၶႃႈ၊ ဢ တိတ်းသွင်တၢင်ႇ ၼ ၽႅတ်ႈ ဢိူၼ်၊ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ ဢိူၼ်လိူၼ်။ ၶေႃႈသွင်၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ပ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ပိူၼ်ႈ၊ ႁိူၼ်းပိူၼ်ႈ။ ၶေႃႈသၢမ်၊ င တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ငိူၼ်ႈ၊ ၶ တိတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ ၶိူဝ်း၊ ငိူၼ်ႈၶိူဝ်း။ ၶေႃႈသီႇ၊ ယ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉ၊ ၵ ၼ ၽႅတ်ႈ ယၵ်းၸမ်ႈ ၵၼ်ႈ၊ ယိူၼ်ႉၵၼ်ႈ။ ၶေႃႈႁႃႈ၊ ယ ယၵ်း ယႃႇ၊ သ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ သူၼ်ႈ၊ ယႃႇသူၼ်ႈ။ ၶေႃႈႁူၵ်း၊ မ တိတ်းသွင်တၢင်ႇ ၼ ၽႅတ်ႈ မိူၼ်၊ ပ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ပိူၼ်ႈ၊ မိူၼ်ပိူၼ်ႈ။ ၶေႃႈၼိုင်ႈ ၼိုင်ႈၵမ်းၶႃႈၼေႃႈ။ ဢ တိတ်းသွင်တၢင်ႇ ၼ ၽႅတ်ႈ ဢိူၼ်၊ လ တိတ်းသွင်တၢင်ႇ ၼ ၽႅတ်ႈ လိူၼ်၊ ဢိူၼ်လိူၼ်။ ၶေႃႈသွင်၊ ႁ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈၼႃႈ ႁိူၼ်း၊ ပ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ပိူၼ်ႈ၊ ႁိူၼ်းပိူၼ်ႈ။ ၶေႃႈသၢမ်၊ င တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ငိူၼ်ႈ၊ ၶ တိတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ ၶိူဝ်း၊ ငိူၼ်ႈၶိူဝ်း။ ၶေႃႈသီႇ၊ ယ တိတ်းသွင်တၢင်ႇ ၼ ၽႅတ်ႈ ၸမ်ႈတႂ်ႈ ယိူၼ်ႉ၊ ၵ ၼ ၽႅတ်ႈ ဢႄ ၸမ်ႈ ၵၼ်ႈ၊ ယိူၼ်ႉၵၼ်ႈ။ ၶေႃႈႁႃႈ၊ ယ ဢႃ ယၵ်း ယႃႇ၊ သ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ သူၼ်ႈ၊ ယႃႇသူၼ်ႈ။ ၶေႃႈႁူၵ်း၊ မ တိတ်းသွင်တၢင်ႇ ၼ ၽႅတ်ႈ မိူၼ်၊ ပ တိတ်းသွင်တၢင်ႇ ၼ ၽႅတ်ႈ ဢႄ ၸမ်ႈ ပိူၼ်ႈ၊ မိူၼ်ပိူၼ်ႈ။ ဢေႃႈၶႃႈ ၶေႃႈၼိုင်ႈ ၼိုင်ႈၵမ်းၶႃႈၼေႃႈ။ ဢိူၼ်လိူၼ်၊ ႁိူၼ်းပိူၼ်ႈ၊ ငိူၼ်ႈၶိူဝ်း၊ ယိူၼ်ႉၵၼ်ႈ၊ ယႃႇသူၼ်ႈ၊ မိူၼ်ပိူၼ်ႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ၶိုင်ႈၵမ်းၼမ်ၶႃႈၼေႃႈ၊ ပႆႇလႆႈၵူတ်းတိတ်းတၢမ်းၵၼ်ဝႆႉၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။